မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၸၢႆးၶိူဝ်းထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉ ၶႃႈႁဝ်းသိုဝ်ႉၼိူဝ်ႉမူမႃးၼႆၶႃႈ မူသၢမ်ၸၼ်ႉ တေႁဵတ်းၼိူဝ်ႉမူသႂ်ႇလေႃးၽၵ်းသူမ်ႈယႅၼ်ႈၼႆၶႃႈ။ ၽၵ်းသူမ်ႈယႅၼ်ႈ တီႈဢၼ်ႁဵတ်းဝႆႉ မိူဝ်ႈလႂ်ဝၼ်းၼိုင်ႈၼႆႉ ၼႆႉၵေႃႈလႆႈ 8 ဝၼ်းမိူဝ်ႈၼႆႉယဝ်ႉၼႆၶႃႈၼေႃႈ။ 8 ဝၼ်းမိူဝ်ႈၼႆႉယဝ်ႉ သူမ်ႈလီၼႆယဝ်ႉၼႆၶႃႈၼေႃႈ။ ၼႆႉၶႃႈ ၵွင်မၼ်းၵေႃႈ ၸႅင်ႈလႅင်းလီၼႆၶႃႈၼေႃႈ။ မူၽိူဝ်ႇ ၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်း မီးမႃးၸဵမ်ဝၼ်းၼၼ်ႉ ႁဝ်းၶိူဝ်းတႆးဢၼ်လဵဝ်ၵၼ် ၸုင်မိုဝ်းၵၼ်ၵႂႃႇၼႃႈ လူဝ်ႇဝူၼ်ႉပုၼ်ႈတႃႇၵူၼ်းတႆးႁဝ်း မီးၵၼ်သုင်ပဵင်းပိူၼ်ႈ ပဵၼ်ၶိူဝ်းတႆးတူၵ်းပႅတ်ႈၼႃႈ။ သူမ်ႈယႅၼ်ႈၶူဝ် ၶႃႈတေသႂ်ႇ ဢွမ်တူဝ်ယႂ်ႇၼႆၶႃႈၼေႃႈ ၵီႇဝူဝ်ႇ လႄႈၵေႃႈ တေသႂ်ႇလွႆၼႆၼေႃႈၶႃႈ။ ၵဵဝ်ႇၵေႃႈသႂ်ႇ ၵဵဝ်ႇၵေႃႈ ဢမ်ႇသႂ်ႇၵေႃႈလႆႈၼႆၶႃႈၼေႃႈ။ သႂ်ႇမိၼ်ႉဢိတ်းၼိုင်ႈၼႆၶႃႈၼေႃႈ။ ၵေႃႈသႂ်ႇမူ ၵႂႃႇ ၼႆႉၵေႃႈ ၶူဝ်မူလႄႈ မၼ်းမႃးယဝ်ႉၼႆၼေႃႈ။ ယဝ်ႉၵေႃႈ ႁဝ်းၶႃႈတေမႃးသႂ်ႇ သူမ်ႈယႅၼ်ႈႁဝ်းၼႆၶႃႈၼႆႉ။ သူမ်ႈယႅၼ်ႈၼႆႉၵေႃႈ ၶႃႈၵေႃႈသႂ်ႇၼမ်ႉတၢၼ်ႇ သႂ်ႇၵိူဝ်ဝၢၼ်ၼႆႉဢိတ်းၼိုင်ႈ ယဝ်ႉၵေႃႈသႂ်ႇ ၶျူးရူတ်ႉၼႆၶႃႈၼေႃႈ ၶွင်ဝၢၼ်ၼႆၶႃႈၼေႃႈ။ ၵေႃႈမၵ်ႉၵေႃႈသႂ်ႇ မၵ်ႉၵေႃႈပဵၼ်ၼင်ႇၼႆၶႃႈ ၶႃႈလႆႈၵေႃႈမၵ်ႉ။ ဢေႃႈ ဢၼ်ၼႆႉၵေႃႈ ၼႆႉၶႃႈ ၶႃႈ ၸဵမ်ၼႆႉၶႃႈ။ ဢေႃႈၶႃႈ မႃးၵိၼ်ၶဝ်ႈသွႆးဢေႃႈတေႃႇၸွမ်းၵၼ်ၼႆၶႃႈၼေႃႈ။ ၼႆႉတႄႉ ဢမ်ႇၸႂ်ႈၶိင်းၼုမ်ႇၵိၼ်ၶွႆၶႃႈ ပဵၼ်ၶိင်းၶိူဝ်းၵိၼ်ၶွႆၼႆၶႃႈၼေႃႈ။ ၶိင်းၶိူဝ်းၵိၼ်ၶွႆ ၼႆႉသိုဝ်ႉမႃးမႃးမႃး ၼႆႉၵေႃႈ တေသႂ်ႇႁဵပ်းသေၼႆၵေႃႈၼေႃႈ။ ႁဵပ်းဢၼ်ၼႆႉၵေႃႈ ႁႃတူမ်ႈဝႆႉယဝ်ႉၼႆၶႃႈၼေႃႈ။ ႁဵပ်းၶဵမ်ထွင်းၼႆၶႃႈၼေႃႈ။ ႁႃသႂ်ႇၵိၼ်ယႃႈၸွမ်းၵၼ်။ ဢမ်ႇပိူၼ်ႈလႆႈလႃႈ။ မႃးမႃႉ ၶဝ်ႈသွႆးဢေႃႈတေႃႇ မႃးမႃႉသွင်ထူင် ဢီႈလႅင်ၵေႃႈသႂ်ႇသွင်ထူင်ၼႆၶႃႈ။ ဢူဝ်ႈ လုၵ်ႉမူတ်းဢႃႈ လၢႆ။ ၶႃႈ။ ၶဝ်ႈသွႆးဢေႃႈတေႃႇ မႃးမႃႉ ၵပ်းမီးႁဵပ်းၶဵမ်ထွင်း ယဝ်ႉၵေႃႈ တင်းၽၵ်းသူမ်ႈယႅၼ်ႈၼႆၶႃႈၼေႃႈ၊ ၽၵ်းသူမ်ႈယႅၼ်ႈၶူဝ်ႈၼႆၶႃႈ၊ ၽၵ်းသူမ်ႈယႅၼ်ႈ တီႈႁဝ်းၶူဝ်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၼႆႉ ၶႅမ်ႉၶႃႈ။ ၽၵ်းသူမ်ႈယႅၼ်ႈမၼ်းဢမ်ႇပေႃးလႅင်ၼႆၶႃႈၼေႃႈ၊ ႁဝ်းၶႃႈမီးသီသႂ်ႇမၼ်း မၼ်းဢမ်ႇပေႃးလႅင်ၼႆၶႃႈၼေႃႈ၊ မၼ်းတေပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ ငွၵ်ႈၵွၼ်ႇၵီႈ ၶိင်ႇမိူဝ်ႈႁူၺ်ႈၽွင်ႁူင်တူၵ်းမႃး။ ၶဝ်ႈတူမ်ႈယမ်ႇ မႃႇမႃႇ။ ၽဵတ်း။ ၽဵတ်းၶဵဝ်ၶွင်ၼႃႇၶႃႈ။ တူမ်ႈယမ်ႇ။ ဝၢၼ်ၼႃႇၶႃႈ ၶႅမ်ႉၼႃႇၶႃႈ။ ၵိၼ်ၵွၼ်ႇၼႃႇၶႃႈၼေႃႈ ၵိၼ်ၵွၼ်ႇ မႃးထူပ်းၵၼ်ထႅင်ႈၶႃႈ။